ထိုင်ၶၢဝ်းယၢမ်းတေလႆႈႁူႉၸၵ်း ၽူႈၵၢမ်ႇလီႁဝ်းယဝ်ႉၶႃႈ။ ၸွမ်းၼင်ႇတီႈလၢတ်ႈၵူႈၵေႃႉဝႆႉၶႃႈၼေႃႈ။ သင်ၸိူဝ်ႉဝႃႈ သိုဝ်ႉၶူဝ်း 500 PV တေလႆႈဝႂ်ၵၢမ်ႇၸႃးမႄး တၢၼ်ႇၼိုင်ႈဢၼ် တင်းသၢႆၵၢၼ်ၶႃႈလႄႈတင်း ၸၢႆးပၼ်းၸိုင်ႈလႄႈတင်း ႁူဝ်ၼႃႈၼွင်ႉယိင်းၸၢမ်ႁွမ် ၸိူင်ႉၼႆၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးၸူၵ်းမႄးပၼ်ၶႃႈ။ တင်းမူတ်းၼႆႉ မႄးတေမီးတႃႇသီႇဢၼ်ၶႃႈၼႃႇ။ ဝၢဝ်း ထီႉသီႇၶႃႈ ငိုၼ်းသူး ယဝ်ႉၵေႃႈ တေပဵၼ်တင်း သူးၼမ်ႉၸႂ် တေပဵၼ်သူးထီႉသီႇၶႃႈၼႃႇ။ သူးထီႉသီႇႁဝ်းၶႃႈတႄႉၵေႃႈ တေပဵၼ်သူးၼမ်ႉၸႂ်ၶႃႈၼႃႇ၊ တေပဵၼ် ၾၢႆႇတူႇဝီႇ တီႇထွၵ်ႉ ဢၼ်ဢွၵ်ႇမႂ်ႇမႂ်ႇၶႃႈၼႃႇ။ လၢတ်ႈၼႄပၼ်တူၺ်း ၽွၼ်းလီဢိတ်းၶႃႈလူး။ တေၸွႆႈလူတ်းယွမ်းပၼ် ထၢတ်ႈသူဝ်ႇတီႇယမ်ႇ တီႈၼႂ်းလွတ်ႇလိူတ်ႈ ယဝ်ႉၵေႃႈ ၸွႆႈတီႈၼႂ်းၵၢၼ်လိူတ်ႈၶိုၼ်ႈၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁႂ်ႈ လမ်းသႆႈႁဝ်းၶႃႈ ၽၢႆႇလႆႈလီ ႁဵတ်းၵၢၼ်လႆႈလီၵႂႃႇ ၶၢဝ်းယၢဝ်း ၸိူင်ႉၼႆၶႃႈ။ ဢူဝ်းႁူဝ်း ၶိုၵ်ႉတွၼ်းပေၸႂ်။ ဢၼ်ၼႆႉပဵၼ် ဢရသႃႇ ၼေႃႈ မၢၵ်ႇၽႃႈၼမ်ႉၽိုင်ႈ မၼ်းတေပဵၼ်သူမ်ႈသူမ်ႈၸဵမ်းၸဵမ်း မိူၼ်ၸိူင်ႉၶျႃး တီႈႁဝ်းၵႆႉၵႆႉၵိၼ်ၼၼ်ႉၶႃႈၼႃႇ။ ၽႂ်လႆႈၵေႃႈ ၵၢမ်ႇလီၶႃႈၼႃႇ ယွၼ်ႉဝႃႈ ၵႃႈၶၼ် 450 ဝၢတ်ႇၶႃႈၼႆႉၼႃႇ။ ဢူဝ်ႇၶေႇၶႃႈ မႃးလိူမ်ႈၵၼ်တီႈ သူးထီႉသီႇၶႃႈၼေႃႈ။ သူးထီႉသီႇၶႃႈ။ တေၸူၵ်းမႄးၶႃႈၼႃႇ၊ မိူဝ်ႈလဵဝ်ၵေႃႈ တေၸူၵ်းမႄးၶႃႈၼႃႇ။ မႄးၵူႈၵေႃႉ ယူႇၼႂ်းၼႆႉၶႃႈ၊ ၽႂ်တေသိုဝ်ႉၶူဝ်းၶွင်ၵႂႃႇ PV ဢမၢတ်ႈ 500 ၶႃႈၼေႃႈ။ ၸႂ်ႈၶႃႈ။ တေၸူၵ်းပၼ် ဢၼ်ၼႆႉဢၼ်တၢင်းၶႃႈၼႃႇ၊ ဢၼ်ၼႆႉဢၼ်တၢင်းၶႃႈ။ သူးထီႉသီႇၶႃႈ။ ၽႂ်တေပဵၼ်ၽူႈၵၢမ်ႇလီၼေႃႈ၊ ၽႂ်တေပဵၼ်ၽူႈၵၢမ်ႇလီၼေႃႈ။ တင်းမူတ်းၼႆႉ ၵူၼ်းတေမီးတႃႇ 65 ၵေႃႉၶႃႈၼႃႇ။ ဝၢဝ်း။ ၼႂ်း 65 ၵေႃႉ ၽႂ်တေပဵၼ်ၽူႈၵၢမ်ႇလီ မႃးလႆႈၸွမ်းၵၼ်ၶႃႈ။ ယဵၼ်ၶူဝ်းၼႆႉ ယဵၼ် ပဵၼ်ၾၢႆႇတူႇဝီႇ ဢၼ်ၼႆႉၶႃႈၼႃႇ။ မႃးၶႃႈ ၶႃႈတေၸူၵ်းပၼ် ဢၼ်ထီႉသီႇတၢင်းၶႃႈၼႃႇ။ ၾၢႆႇတူႇဝီႇ တီႇထွၵ်ႉၶႃႈ။ မႃးၶႃႈ မႃးၶႃႈ။ တေပဵၼ်ၽႂ် တေပဵၼ်ၽႂ် ၸႂ်တိၵ်းတိၵ်း ၸွမ်းတႄႉၶႃႈ။ မႃးၶႃႈ။ ဝၢဝ်း ဢူၺ်း ၽႂ် ၽႂ်ၶႃႈ ဢူၺ်း။ ၼၢင်းၼူၼ်းလၢဝ်ၼႆႉ။ ဝၢဝ်း ၼၢင်းၼူၼ်းလၢဝ်ၼႆႉၼေႃႈ။ မၢႆ ID တေပဵၼ် 1691063 ၼႆၶႃႈၼေႃႈ။ ဢူဝ်း ၼႆၶႃႈ ၼၢင်းၼူၼ်းလၢဝ်။ ၼၢင်းၼူၼ်းလၢဝ် လႆႈၵႂႃႇ ၾၢႆႇတူႇဝီႇ တီႇထွၵ်ႉ ဢၼ်ၼႆႉၶႃႈ။ ၶိုၵ်ႉတွၼ်းပေၸႂ်ၶႃႈ။ ၵမ်းၼႆႉမႃးၶႃႈ ၼႆၶႃႈၼႃႇ ယဝ်ႉၵႂႃႇၵေႃႈ ၶိုၵ်ႉတွၼ်း ၾၢႆႇတူႇဝီႇ ၼိုင်ႈၵွင်ႇၶႃႈ။ ဢူဝ်ႇၶေႇ ၵမ်းၼႆႉ သူးထီႉသၢမ် ငိုၼ်း 1000 ၶႃႈ။ ဢူဝ်း ငိုၼ်း 1000 ငိုၼ်း 1000။ ငိုၼ်း 1000 ၼႆႉ ၽႂ်တေပဵၼ်ၵေႃႉလႂ်ၼေႃႈ။ ငိုၼ်း 1000 ငိုၼ်းထႆးၶႃႈၼႃႇ။ 100,000 ပၢႆငိုၼ်းမၢၼ်ႈၼႆႉၼႃႇ။ ထုၵ်ႇတွၼ်ႈၶႃႈ။ ၽႂ်တေပဵၼ်ၽူႈၵၢမ်ႇလီ ဢၼ်ၼႆႉၶႃႈၼႃႇ။ ၼိုင်ႈ သွင် သၢမ် ၼိုင်ႈ သွင် သၢမ် ၼိုင်ႈ သွင် သၢမ်။ ၵဝ်ၵဝ် ယႃႇတူၺ်း ယႃႇတူၺ်း ၵဝ်ၵဝ်ႁဵတ်း။ ဢူဝ်း ၽႃႉ ၽႃႉ။ တေပဵၼ်ၽႂ်ၼေႃႈ။ တေပဵၼ်ၽႂ်။ တေလႆႈငိုၼ်း 1000။ မၢႆထီႉသီႇၼႃႇ။ ဢူၺ်း။ မၢႆထီႉသၢမ် မၢႆထီႉသၢမ်။ ဢူၺ်း ၼၢင်း ၼႆႉ ၶမ်းၸိင်ႇ။ ဢေႃႈ ၼၢင်းၶမ်းၸိင်ႇ။ ဢူၺ်း။ မၢႆဝႅပ်ႉသၢႆႉသမ်ႉပဵၼ် 1707804။ ဢူဝ်း ၼၢင်းၶမ်းၸိင်ႇၼႆၶႃႈၼႃႇ ၼၢင်းၶမ်းၸိင်ႇၶႃႈ။ လႆႈငိုၼ်းသူး 1000 ၶႃႈ။ 1000 ၶႃႈ။ ၶိုၵ်ႉတွၼ်းပဵၼ်ၸႂ်ၼႃႇ ၼွင်ႉၶမ်းၸိင်ႇ။ သမ်ႉ 100,000 ဢေႃႈ 100,000 ပၢႆငိုၼ်းမၢၼ်ႈၶႃႈၼေႃႈ။ 100,000 ပၢႆ။ ဝၢဝ်း သုတ်းယွတ်ႈလႄႈ။ သူးထီႉသွင်။ သူးထီႉသွင်။ ငိုၼ်းသူး 2000 ၶႃႈၼေႃႈ။ 200,000 ပၢႆငိုၼ်းမၢၼ်ႈၶႃႈၼႃႇ။ သုတ်းတူဝ်ၶႃႈၵေႃႈ တေၸူၵ်းၶႃႈ။ တေယၢပ်ႇၽႂ် ၽူႈၵၢမ်ႇလီတေၽႂ် ၽူႈၵၢမ်ႇလီတေပဵၼ်ၽႂ်။ ဢမ်ႇတူၺ်းၶႃႈၼႆႉၼႃႇ ဢမ်ႇတူၺ်းၶႃႈ။ ႁဝ်းၵႄႈတူၺ်းၵွၼ်ႇ ႁဝ်းၵႄႈတူၺ်း။ ဢူၺ်း မၢႆထီႉႁႃႈဝႃႈ တူၺ်းလူး။ ဝၢဝ်း ၸၢႆးလၢဝ် ၼႆၶႃႈၼႃႇ။ မိူဝ်ႈၵႆႈပဵၼ်မၢႆထီႉသီႇ ၼႆႉပဵၼ်မၢႆထီႉႁႃႈ။ 1630735 ၼႆၶႃႈၼေႃႈ။ ၸၢႆးလၢဝ် ၼႆၶႃႈၼႃႇ။ လႆႈၵႂႃႇ 2000 ၶႃႈ။ ဢူဝ်းႁူဝ်း ၶိုၵ်ႉတွၼ်း ၶႃႈ ၽူႈၵၢမ်ႇလီၵေႃႉၼႆႉၼေႃႈ သုတ်းယွတ်ႈလႄႈ။ ၵေႃႈလႆႈပဵၼ်ထီႉၼိုင်ႈၶႃႈၼႃႇ။ ထီႉၼိုင်ႈၶႃႈ။ ပဵၼ်သူးဢၼ်ယႂ်ႇပိူၼ်ႈၼႃႇ 3000 ၵေႃႈလႆႈၼႃႇ။ 3000 ငိုၼ်းထႆးၶႃႈၼႃႇ။ 300,000 ပၢႆငိုၼ်းမၢၼ်ႈ ၽႂ်တေလႆႈၶႃႈ။ ဢူဝ်းႁူဝ်း သူးထီႉၼိုင်ႈ ၽႂ်တေလႆႈၼေႃႈ။ ၽႂ်တေပဵၼ်ၽူႈၵၢမ်ႇလီ။ ၽႂ်သိုဝ်ႉဝႆႉၼမ်ၵေႃႈလႆႈၶႃႈၼႃႇ။ ၽႂ် ၽႂ် ၵၼ်ၼႃႇ လႄႈတေပဵၼ်ၽႂ်ၶႃႈ။ ၼိုင်ႈ သွင် သၢမ်။ ၸၢႆးသူႉၸိင်ႇတႃႇၼႃႇ။ ၸၢႆးသူႉၸိင်ႇတႃႇၼၼ်ႉၶႃႈ။ ၸၢႆးသူႉၸိင်ႇတႃႇၼႃႇ။ ဢူဝ်း ပဵၼ်တွင်းလႆႈ ပီႈလူႇၶိၼ်ႇၼႃႇ။ မၢႆ ID တေပဵၼ် 1691389 ၼႆၶႃႈ။ ၼွင်ႉၸၢႆးသူႉၸိင်ႇတႃႇလႄႈ ၼွင်ႉၶမ်းလူႇ လႆႈၵႂႃႇ ငိုၼ်းသူး 3000 ၶႃႈၼႃႇ။ ၵေႃႉထီႉ 41 ၶႃႈ။ ၶိုၵ်ႉတွၼ်းပေၸႂ်ၶႃႈ။ ၶိုၵ်ႉတွၼ်းပေၸႂ်ၼေႃႈ။ ၼႆၶႃႈၼႃႇ ၽူႈတီႈဢမ်ႇလႆႈၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူႈၵေႃႉၵေႃႈ လႆႈၶူဝ်းၶွင်မိူဝ်းၶၢႆ ယဝ်ႉၵေႃႈ လႆႈၼမ်ႉယၢၼ်လၢႆးယႂ်ႇ မၼ်းမိူၼ်ၵၼ်။ တႄႉ ယုမ်ႇယမ်မႃးပွၵ်ႈၼႃႈ တိုၼ်းတေလႆႈၶႃႈၼႃႇ။ ၵူႈၵေႃႉ ၸိူဝ်းတီႈဢၼ်တူၺ်းၶလိပ်ႉၼႆႉဝႆႉၶႃႈ။ ၼႆၼႃႇၶႃႈ ၼၼ်ႉၼေႃႈ။ ငိုၼ်းသူးတေဢူၼ်းပၼ် ဢူၼ်းပၼ်ၼႂ်းဝႅပ်ႉသၢႆႉ။ ဢူၼ်းပၼ်ၼႂ်းဝႅပ်ႉသၢႆႉ။ ၸၢႆႇပၼ်ၼႂ်းဝႅပ်ႉသၢႆႉၶႃႈၼႃႇ။ ၶႃႈ။ သႃမၢတ်ႈဢဝ်သိုဝ်ႉၶူဝ်းၶိုၼ်းလႆႈ ၸိူင်ႉၼႆၶႃႈၼႃႇ။ ဢူဝ်ႇၶေႇၶႃႈ။ ၶႃႈ။ ပွၵ်ႈၵၼ်ၼႆၶႃႈၼေႃႈ။ ယိၼ်းၸူမ်းၸွမ်းၵူႈၵေႃႉတႄႉတႄႉဝႃႈ ၵမ်းသိုဝ်ႈၶႃႈ။ ပွၵ်ႈၼႃႈသမ်ႉ ငိုၼ်းသူးမၼ်းတေမွၵ်ႈၵႃႈႁိုဝ် ယဝ်ႉၵေႃႈ တေမီးထႅင်ႈၸိူင်ႉၼင်ႇႁိုဝ် တေမီးၵဵမ်းဢီႈသင်ၼိုင်ႈၽွင်ႈၼႆ ႁဝ်းၶႃႈတေၶိုၼ်းပႂ်ႉပွင်ႇၶၢဝ်ႇပၼ်ၵူႈၵေႃႉ ၸိူင်ႉၼႆၶႃႈၼႃႇ။ မွၵ်ႈၼႆႉ မိူဝ်ႈၼႆႉတႄႉၵေႃႈၼႆႉ ယဝ်ႉၵေႃႈ တေၼႄလႄႈ ယိၼ်းၸူမ်းၸွမ်းၽူႈၵၢမ်ႇလီတႄႉတႄႉဝႃႈၶႃႈ။ ဝၢဝ်း။